မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းမႃးဝႃႈ တၢင်းၾၢႆႇလူင်ပွင်ၸိုင်ႈၶႅမ်ႇပူဝ်းတီးယႃးၼၼ်ႉ လႆႈႁၢင်ႈႁႅၼ်းၵႃးပၢတ်ႉ ဢၢၼ်ႇႁူဝ်ပၢၵ်ႇမၼ်းၶႃႈၼေႃႈ ပိူဝ်ႈတႃႇတေႁပ်ႉဢဝ်ႁႅင်းၵၢၼ်ၶႅမ်ႇပူဝ်းတီးယႃး ၸိူဝ်းဢၼ်ပွၵ်ႈၶိုၼ်းမိူင်းၼၼ်ႉၶႃႈ ပွၵ်ႈသူႇၶိုၼ်းဝၢၼ်ႈၵိူတ်ႇမိူင်းၼွၼ်း တူဝ်ၸဝ်ႈၵဝ်ႇ ဝႃႈၸိူင်ႉၼင်ႇၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉၼႆႉ ပဵၼ်သဵင်ၵၢင်ၸႂ်ႁႅင်းၵၢၼ်ၶႅမ်ႇပူဝ်းတီးယႃး မၢင်ၵေႃႉၵေႃႈ ဢမ်ႇပႆႇၶႂ်ႈပွၵ်ႈၶိုၼ်းမိူင်း ၸိူင်ႉၼႆၶႃႈ။ ထႅင်ႈတွၼ်ႈၼိုင်ႈၵေႃႈ ႁႅင်းၵၢၼ်ၶႅမ်ႇပူဝ်းတီးယႃး တင်းၼမ်တင်းလၢႆ ဢွၼ်ၵၼ်ဝၢႆႇပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းလႄႈ ၸိူင်ႉၼႆ တေမီးယူႇသၢမ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း လွင်ႈဢၼ်ၽူႈယႂ်ႇၵူၼ်းလူင် လူင်ပွင်ၸိုင်ႈၶႅမ်ႇပူဝ်းတီးယႃးၶႃႈ ႁၢင်ႈႁႅၼ်းဝႆႉ ၵႃးပၢတ်ႉ 400 လမ်း ပိူဝ်ႈတႃႇတေႁပ်ႉဢဝ်ႁႅင်းၵၢၼ် ပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း ဝႃႈၼႆ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ Cambodia News လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽူႈၵွၼ်း ၸႄႈတွၼ်ႈ ၽၼွမ်ႇပဵၼ်ႇ ၼႆၶႃႈ ၵေႃႈလႆႈႁၢင်ႈႁႅၼ်းဝႆႉၶႃႈၼေႃႈ ၸွမ်းၼင်ႇၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး လႆႈဢွၵ်ႇပိုၼ်ၽၢဝ်ႇႁွင်ႉၶိုၼ်းႁႅင်းၵၢၼ် ႁႄႉၵေႃႈ ႁႂ်ႈၽူႈၵဵဝ်ႇၶွင်ႈလၢႆလၢႆၾၢႆႇၼႆႉ ႁၢင်ႈႁႅၼ်းတူဝ်ႈတၼ်း ႁပ်ႉဢဝ်ႁႅင်းၵၢၼ်ပွၵ်ႈၶိုၼ်းမိူင်းၼႆၼၼ်ႉၶႃႈ။ ၶဝ်လႄႈၵေႃႈ လႆႈႁၢင်ႈႁႅၼ်းၵႃးပၢတ်ႉၼႆႉ 400 လမ်းဢေႃႈ ပိူဝ်ႈတႃႇတေႁပ်ႉႁွင်း ပႂ်ႉႁပ်ႉတွၼ်ႈတၢင်ႇဢဝ်ႁႅင်းၵၢၼ် တီႈဢၼ်လုၵ်ႉမိူင်းထႆးသေၵေႃႈ ပွၵ်ႈမႃးတီႈမိူင်းၶႅမ်ႇပူဝ်းတီးယႃးသေ သူင်ႇၵႂႃႇၸွမ်းၼင်ႇပိုၼ်ႉတီႈဢၼ်ၶဝ်ၶႂ်ႈၵႂႃႇ မိူၼ်ၸိူင်ႉမၢင်ၸိူဝ်းၵေႃႈ ပွၵ်ႈႁွပ်ႇပွၵ်ႈၶိုၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈၵွၼ်းၸႄႈတွၼ်ႈၽၼွမ်ႇပဵၼ်ႇၼႆႉၵေႃႈလၢတ်ႈဝႃႈ ဝၢႆးလင်သေ ၶဝ်လႆႈႁပ်ႉၶေႃႈသင်ႇတီႈဢၼ်ပဵၼ်ၽူႈၼမ်းၶႅမ်ႇပူဝ်းတီးယႃးယဝ်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈလႆႈႁၢင်ႈႁႅၼ်းၼႃႇၼေႃႈ ပိူဝ်ႈတႃႇတေႁပ်ႉတွၼ်ႈၼင်ႇၶိုတ်းၶိုတ်း တၢမ်းတၢမ်း သင်ဝႃႈႁႅင်းၵၢၼ်ၶႅမ်ႇပူဝ်းတီးယႃး ပွၵ်ႈၶိုၼ်းမိူင်းမၢၼ်ႈၼၼ်ႉ ၸိူင်ႉၼႆ။ လိူဝ်သေၼၼ်ႉၶႃႈ ၵေႃႈမီးႁွင်ႈၵၢၼ်ၾၢႆႇတူင်ႇဝူင်းၵူၼ်း ၾၢႆႇၸွႆႈထႅမ်ၵူၼ်း ၾၢႆႇၽူႈၵဵဝ်ႇၶွင်ႈ လၢႆပႃႈလၢႆၾၢႆႇၶႃႈၼႃႇ ၶဝ်ၼႆႉၵေႃႈလႆႈပိုတ်ႇသုၼ်ပိုၼ်ႉတီႈ ပိူဝ်ႈတႃႇပႂ်ႉႁပ်ႉတွၼ်ႈဢဝ်ႁႅင်းၵၢၼ်ၶႅမ်ႇပူဝ်းတီးယႃး ၼႂ်း မိူၼ်ၼင်ႇဝႃႈ ပွၵ်ႈၶိုၼ်းမိူင်း ဢၼ်ၶဝ်ပိုတ်ႇပိုၼ်ႉတီႈပႂ်ႉႁပ်ႉတွၼ်ႈၼႆႉၵေႃႈ တေပဵၼ်ၸွမ်းလႅၼ်လိၼ်ၶႃႈၼေႃႈ မိူၼ်ၼင်ႇတီႈ ပွႆးပဵတ်ႇ လႄႈ သီသူဝ်ၽူၼ်း လႄႈ ၸိူဝ်းၼႆႉၶႃႈ။ ယဝ်ႉၵေႃႈ ၶဝ်ၼႆႉၵေႃႈ ႁၢင်ႈႁႅၼ်းပႂ်ႉ ၼင်ႇႁိုဝ်ႁႅင်းၵၢၼ်တီႈဢၼ်ပွၵ်ႈမိူင်းၼၼ်ႉ တေမီးလွင်ႈငၢႆႈလူမ်ၶႃႈ မိူၼ်ၸိူင်ႉၼင်ႇ တီႈယူႇသဝ်းၸူဝ်ႈၶၢဝ်း ဢႃႇႁႃႇရတၢင်းၵိၼ် ပႃးၸဵမ်ယႃႈယႃ ၶဝ်ၼႆႉၵေႃႈ ဢဝ်ၽူႈမီးပုၼ်ႈၽွၼ်းၾၢႆႇပၢႆးယူႇလီ ဝႃႈသင်ဝႃႈၸိူဝ်းၼႆႉ မႃးပႂ်ႉမႃးတူၺ်း ႁၢင်ႈႁဵတ်းၸိူင်ႉၼႆပႃး သင်ဝႃႈ ၽႂ်လႆႈတီႈယူႇလီႁႃႉ လူဝ်ႇယႃႈယႃ ဝႃႈသင်ဝႃႈၸိူဝ်းၼႆႉၵေႃႈ ႁႂ်ႈပေႃးၸၢင်ႈလႆႈတူၺ်းထိုင်ၵၼ်လႆႈ ႁဵတ်းၼႆၼႃႇ။ ၼွၵ်ႈလိူဝ်သေၼၼ်ႉၵေႃႈ ယင်းႁူမ်ႈပႃးထိုင် ၵဵဝ်ႇၵပ်းလွင်ႈ လွင်ႈၵၢၼ်ငိုၼ်းၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ၽူႈၼမ်းၶႅမ်ႇပူဝ်းတီးယႃး ဢၼ်ပဵၼ်ၸွမ်ၽွင်းလူင်ႁုၼ်ႇမၢၼ်ႇၼႅတ်ႉၼႆႉ ၶဝ်ၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ပႃး ပၢၼ်ႇဝႃႈ ယေးငိုၼ်းဝႃႈသင်ဝႃႈၸိူဝ်းၼႆႉ ႁႂ်ႈလႆႈၸွႆႈထႅမ်ပၼ်ႁႅင်းၵၢၼ်ၸိူဝ်းပွၵ်ႈမိူင်းၼႆၶႃႈ။ မိူဝ်ႈဝၼ်းထီႉ 15 ၼႆႉ တၢင်းၾၢႆႇယေးငိုၼ်းၶႃႈဢေႃႈ ၶဝ်ၵေႃႈလႆႈဢွၵ်ႇမႃးလၢတ်ႈၼၼ်ႉၼႃႇၼေႃႈ ဝႃႈၶဝ်ၵေႃႈယိၼ်းလီ တီႈတေပၼ်လွင်ႈႁူမ်ႈမိုဝ်းၼႂ်းတွၼ်ႈၼႆႉသေ သင်ဝႃႈႁႅင်းၵၢၼ်ၵေႃႉလႂ် တီႈဢၼ်မီးလွင်ႈတၢင်းယၢပ်ႇၽိုတ်ႇ လွင်ႈငိုၼ်းဝႃႈသင်ဝႃႈၸိူဝ်းၼႆႉၵေႃႈ ၵႂႃႇတိတ်းတေႃႇလႆႈၼႃႇၼေႃႈ။ ဢၼ်ၼႂ်းတွၼ်ႈၼႆႉတႄႉၵေႃႈ ၶဝ်တေၸွႆႈထႅမ် မိူၼ်ၸိူင်ႉၼင်ႇဝႃႈ ငိုၼ်းၵူႈႁႃႉသင်ႁႃႉ ႁဵတ်းၼႆ ႁႂ်ႈမၼ်းတိူဝ်းငၢႆႈမႃးၼၼ်ႉၼႃႇ။ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ တႃႇတေလႆႈငိုၼ်းၵူႈဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းငၢႆႈ ႁဵတ်းၼႆ ႁႂ်ႈလႆႈ မိူဝ်ႈလဵဝ်ၵေႃႈ ၶဝ်ၵေႃႈတေမီးၶၵ်ႉတွၼ်ႈ ႁႂ်ႈမၼ်းတိူဝ်းမီးလွင်ႈငၢႆႈလူမ်မႃး ၸိူဝ်းၼႆႉၶႃႈ။ ၵမ်းၼႆႉ မႃးတူၺ်းထႅင်ႈၶႃႈ တၢင်းၾၢႆႇႁွင်ႈၵၢၼ်ၾၢႆႇႁႅင်းၵၢၼ်ၶႅမ်ႇပူဝ်းတီးယႃး ၶဝ်ၵေႃႈလၢတ်ႈဝႃႈ ယူႇတီႈၽူႈမီးပုၼ်ႈၽွၼ်းၼႂ်းႁွင်ႈၵၢၼ်ၶဝ်ၼၼ်ႉၼႆၵေႃႈ လႆႈႁၢင်ႈႁႅၼ်းၼေႃႈ ပိူဝ်ႈတႃႇႁႅင်းၵၢၼ်တီႈပွၵ်ႈမႃးတီႈၼႂ်းမိူင်းၼၼ်ႉ ပေႃးမီးၵၢၼ်ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ တီႈၼႂ်းမိူင်းၶႅမ်ႇပူဝ်းတီးယႃးၼႆႉ ၶဝ်ၵေႃႈဝႃႈ လူဝ်ႇၵူၼ်းႁဵတ်းၵၢၼ်ၼႆႉ 230,000 ပၢႆ ၸိူဝ်းၼႆႉလူးၵွၼ်ႇ ႁႄႉၼႆဢေႃႈ။ မိူဝ်ႈလဵဝ်ၼႆႉ ဢၼ်ၶဝ်ႁူႉဝႆႉၼႆႉၶႃႈၼႃႇ မီးၵႃႈၼႆႉ လႄႈ ၶဝ်ၵေႃႈဝႃႈ လႅပ်ႈတေမီးထႅင်ႈၼမ်လိူဝ်သေၼႆႉၼႃႇ ပိုၼ်ႉတီႈဢၼ်လူဝ်ႇၵူၼ်းႁဵတ်းၵၢၼ်ၼၼ်ႉ ၶဝ်ၼႆႉၵေႃႈ တေၵပ်းသိုပ်ႇၵပ်းသၢၼ် တၢင်းလၢႆတီႈလၢႆတၢင်း ဢမ်ႇဝႃႈတေပဵၼ်ႁွင်ႈၵၢၼ်ႁွင်ႈငၢၼ်း ႁူင်းၵၢၼ်ႁူင်းငၢၼ်း ၶွမ်ႇပၼီႇ ဝႃႈသင်ဝႃႈၸိူဝ်းၼႆႉ ၸိူဝ်းၼႆႉ ပေႃးဝႃႈပိုၼ်ႉတီႈလႂ် လူဝ်ႇၵူၼ်းႁဵတ်းၵၢၼ် ဝႃႈသင်ဝႃႈၸိူဝ်းၼႆႉၵေႃႈ ႁႂ်ႈၸၢင်ႈဢဝ်ႁႅင်းၵၢၼ်တီႈဢၼ်ပွၵ်ႈမိူင်းၼႆႉ သူင်ႇၵႂႃႇတီႈၼၼ်ႈတီႈၼၼ်ႈတီႈၼၼ်ႈ ၵမ်းလဵဝ်ၼႆၵေႃႈ ႁႂ်ႈႁႅင်းၵၢၼ်ၼႆႉၵေႃႈ မီးၵၢၼ်ငၢၼ်းႁဵတ်းၵႂႃႇ ၵမ်းလဵဝ် ၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ လႆႈႁၢင်ႈႁႅၼ်းဝႆႉ မိူၼ်ၼင်ႇဝႃႈ ႁွင်ႈၵၢၼ်တီႈဢၼ်ပႂ်ႉၵပ်းသိုပ်ႇၵပ်းသၢၼ် လွင်ႈၵၢၼ်လွင်ႈငၢၼ်းလႄႈ ၸိူဝ်းၼႆႉၵေႃႈ မီးမွၵ်ႈၸဵတ်းတီႈ ၸိူဝ်းၼႆႉယဝ်ႉၼႆၶႃႈၼေႃႈ။ တီႈဢၼ်ၶဝ်လႆႈႁၢင်ႈႁႅၼ်းဝႆႉၼႆႉၶႃႈၼႃႇ မိူၼ်ၼင်ႇဝႃႈ ပေႃးဝႃႈႁႅင်းၵၢၼ်ပွၵ်ႈမႃးယဝ်ႉၼႆၵေႃႈ မီးလွင်ႈၶႂ်ႈၵႂႃႇႁဵတ်းၵၢၼ်ၼႆၵေႃႈ ႁႂ်ႈလႆႈၵႂႃႇလူင်းၸိုဝ်ႈဝႆႉၵမ်းလဵဝ် ဝႃႈၽွမ်ႉတူဝ်တၼ်းတီႈၶႂ်ႈႁဵတ်းၵၢၼ် ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၶဝ်ၵေႃႈတေၵပ်းသၢၼ်ဝႃႈ တီႈလႂ်လူဝ်ႇ တီႈလႂ်လူဝ်ႇ ႁႂ်ႈၵေႃႈသူင်ႇၵႂႃႇ သူင်ႇၵႂႃႇ မၼ်းပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ ပီႈၼွင်ႉၶႃႈ။ ၵမ်းၼႆႉ ႁဝ်းမႃးတူၺ်းလၢႆးႁူဝ်ယွႆႈယႅမ်ႉ ၼႂ်းတွၼ်ႈၶွင်ၵၢၼ်ငိုၼ်း တၢင်းၾၢႆႇယေးငိုၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ လႆႈႁၢင်ႈႁႅၼ်းဝႆႉယဝ်ႉၼၼ်ႉၼႃႇၼႃႇ။ သင်ဝႃႈႁႅင်းၵၢၼ်ၵေႃႉလႂ်တီႈဝႃႈ လူဝ်ႇငိုၼ်းၼႃႇဝႃႈ လူဝ်ႇၸိူင်ႉၼၼ်ၸိူင်ႉၼႆဝႃႈၼႆ ပေႃးဝႃႈၵႂႃႇၵူႈငိုၼ်းၼႆၵေႃႈ ၶဝ်တႅမ်ႈဝႆႉၼႆႉၵေႃႈ လူဝ်ႇဝႆႉၵပ်းတူဝ် မိူၼ်ၼင်ႇဝႃႈ ဝႆႉၵပ်းတူဝ် ဝတ်းဝႆႉၼၼ်ႉၼႃႇၼေႃႈ။ ႁေ ယဝ်ႉၵေႃႈ ဢၼ်ၽိုၼ်လိၵ်ႈ ဝႃႈႁဵတ်းၵၢၼ်ယဝ်ႉ မီးၵၢၼ်မီးငၢၼ်းႁဵတ်း ႁဵတ်းၼႆၼေႃႈ ၵေႃႈတေမီးယူႇသွင်သၢမ်မဵဝ်းၵႃႈၼၼ်ႉၵူၺ်းၼႆၼေႃႈ။ ဝတ်းဝႆႉၵေႃႈ ဢမ်ႇပေႃးလူဝ်ႇဢီႈသင်ၼမ် ၼင်ႇႁိုဝ်ပေႃးတေမီးလွင်ႈငၢႆႈလူမ် ၼႂ်းတွၼ်ႈၶွင်ၵၢၼ်ၸွႆႈထႅမ် ၼႂ်းတွၼ်ႈၶွင်ၵၢၼ်ငိုၼ်း တွၼ်ႈတႃႇၵူၼ်းတီႈမီးတၢင်းယၢပ်ႇၽိုတ်ႇလွင်ႈငိုၼ်းၼႆဢေႃႈၼႃႇ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉ ႁဝ်းၶႃႈသမ်ႉတေမႃးထႅင်ႈတွၼ်ႈၼေႃႈ မႃးၼႂ်းတွၼ်ႈၶွင်ႁႅင်းၵၢၼ်။ ၵမ်းၼႆႉ ႁႅင်းၵၢၼ်ၼႆႉ မၼ်းတေမီးမၢင်ၸိူဝ်း မၢင်ၸိူဝ်းၵေႃႈ ဢွၼ်ၵၼ်ပွၵ်ႈယဝ်ႉ မၢင်ၸိူဝ်းၵေႃႈ ယင်းပႆႇၶႂ်ႈပွၵ်ႈတိူဝ်ႉ ႁဵတ်းၼႆၶႃႈဝႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၼၢႆးတူဝ်း ဢႃႇယုလႆႈ 42 ပီ ၶဝ်ၵေႃႈပဵၼ်ႁႅင်းၵၢၼ်ၶႅမ်ႇပူဝ်းတီးယႃး ၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆး တီႈၸႄႈဝဵင်းမိူင်းသမုတ်ႉပရႃးၵၢၼ်းၶႃႈ။ ၶဝ်ၼႆႉၵေႃႈလၢတ်ႈဝႃႈ မႃးယူႇဝႆႉတီႈၼႂ်းမိူင်းထႆးၼႆႉ ႁိုင် 12 ပီ ၸိူင်ႉၼႆဝႃႈ လွင်ႈတၢင်းတီႈမႃးယူႇတႄႉၵေႃႈ ပိူဝ်ႈတႃႇမႃးႁဵတ်းၵၢၼ်ႁဵတ်းငၢၼ်းႁေ ပေႃးဝႃႈလႆႈငိုၼ်းၵေႃႈ သူင်ႇမိူဝ်းပၼ်တီႈႁိူၼ်း ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ ၺႃးပေႃႈလဵင်ႉၼၢႆးၸၢင်ႈတီႈလီၼေႃႈ ႁဵတ်းၵၢၼ်ၸွမ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းသေ ၵေႃႈလႆႈငိုၼ်းႁေၵေႃႈ သူင်ႇပွၵ်ႈမိူင်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇၼေႃႈ။ ၶဝ်တႄႉၵေႃႈ ပေႃးပဵၼ်လႆႈတႄႉၵေႃႈ ၶႂ်ႈႁႂ်ႈ ဢၼ်တင်းသွင်မိူင်းၼႆႉ ဢုပ်ႇဢူဝ်းၵၼ်လူၺ်ႈလၢႆး ငမ်းယဵၼ်ၵႂႃႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၶႃႈ ၸိုဝ်ႈႁွင်ႉဝႃႈ ၼၢႆးသူမ်သၵ်ႉ ဢႃႇယုလႆႈ 58 ပီၶႃႈ။ ၼႆႉၵေႃႈပဵၼ်ၽူႈႁပ်ႉမဝ်ၵေႃႇသၢင်ႈၶႃႈ။ ၶဝ်ၼႆႉၵေႃႈမီးႁႅင်းၵၢၼ်ၶႅမ်ႇပူဝ်းတီးယႃး ႁဵတ်းၵၢၼ်ၸွမ်းယူႇ 22 ၵေႃႉ။ ၶဝ်လၢတ်ႈဝႃႈ ႁႅင်းၵၢၼ်ၶႅမ်ႇပူဝ်းတီးယႃးၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းႁဵတ်းၵၢၼ်တႄႉႁဵတ်းၵၢၼ်ဝႃႈ ႁဵတ်းၵၢၼ်မႃးၸွမ်းၵၼ်ၵေႃႈ ပီယၢဝ်းၶၢဝ်းႁိုင်ယဝ်ႉ ယူႇၸွမ်းၵၼ်မႃးၼႆႉ ပဵၼ် 8 ပီၸိူင်ႉၼႆယဝ်ႉၼႃႇၼေႃႈ။ သင်ဝႃႈႁႅင်းၵၢၼ်ပွၵ်ႈမိူင်းၶဝ်ၵႂႃႇၼႆတႄႉၵေႃႈ ၼႄႉၼွၼ်းဝႃႈ တေမီးၽွၼ်းတုမ်ႉယွၼ်ႈတႄႉတႄႉၼေႃႈ။ မိူၼ်ၼင်ႇၵၢၼ်ၵေႃႇသၢင်ႈဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈလူဝ်ႇၵူၼ်းယူႇယဝ်ႉၼၼ်ႉၼႃႇၼႃႇ။ ႁေလႄႈ တႃႇတေဢဝ်ၵူၼ်းမႃးတႅၼ်းတၢင်ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇငၢႆႈၼႆဢေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈလူင်ပွင်ၸိုင်ႈတင်းသွင်မိူင်းၼႆႉ ဢုပ်ႇဢူဝ်းၵၼ်လူၺ်ႈလၢႆးၵတ်းယဵၼ်သေၵမ်းၼႆၶႃႈ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၶႃႈ။ ၼႆႉၵေႃႈပဵၼ် ၼၢင်းၵေႃႉၼိုင်ႈၶႃႈ။ ၶဝ်ၼႆႉၵေႃႈပဵၼ်ၸဝ်ႈသႅင်လၢၼ်ႉၶႃႈၼေႃႈ။ သႅင်လၢၼ်ႉၵႅတ်ႉႁုင်တူမ်ႈၼႆႉၶႃႈၼႃႇ မၼ်းမီးဝႆႉယူႇတီႈသမုတ်ႉပရႃးၵၢၼ်း။ ၶဝ်ၵေႃႈလၢတ်ႈဝႃႈ ႁႅင်းၵၢၼ်ၶႅမ်ႇပူဝ်းတီးယႃး တီႈဢၼ်မႃးႁဵတ်းၵၢၼ်ၸွမ်းၶဝ်ၼႆႉ တေမီးယူႇသွင်ၵေႃႉ ပဵၼ်ၵူၼ်းတီႈၵႆႉၼႃႇ ဢမ်ႇထဵင်ၵၢၼ်ထဵင်ငၢၼ်းၼၼ်ႉၼႃႇၼေႃႈ။ ယူႇႁူမ်ႈၵၼ်မႃးၼႆႉၵေႃႈ ႁိုင်ၼႃႇယဝ်ႉ ၸိူင်ႉၼႆၼႃႇ။ သင်ဝႃႈၸိူဝ်းၶဝ်ပွၵ်ႈမိူင်းၼႆတႄႉၵေႃႈ ၶဝ်ၵေႃႈတေမီးၵူၼ်းႁဵတ်းၵၢၼ်ယဝ်ႉ။ ၵူၼ်းႁဵတ်းၵၢၼ်ၼႆႉၵေႃႈ လႆႈၽိုၵ်းလႆႈႁဵတ်းမႃးၸွမ်းၵၼ်ၵေႃႈ ပေႃးႁိုင်ႁူႉၵၢၼ်ႁူႉငၢၼ်းလီယဝ်ႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်တႄႉၵေႃႈ ယိၼ်းသေလၢႆၼၼ်ႉၶႃႈၼႃႇ။ သင်ဝႃႈၵူၼ်းႁဵတ်းၵၢၼ်ၶဝ်လႆႈပွၵ်ႈမိူင်းၼႆ ၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်သဵင်ၵၢင်ၸႂ်ၶႃႈၼေႃႈ ပေႃႈလဵင်ႉၼၢႆးၸၢင်ႈလႄႈႁႅင်းၵၢၼ်ၼႆၶႃႈၼႃႇ။ မၢင်ၵေႃႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈၼႆၵေႃႈ ပိူၼ်ႈၵေႃႈ မိူၼ်တေလႆႈဝႃႈၸိူင်ႉႁိုဝ် ႁဵတ်းၵၢၼ်မႃးႁိုင်ၼႆၵေႃႈ လုမ်းလႃးၵၼ်လီဝႃႈသင်ဝႃႈၼႆ မၼ်းၵေႃႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ႁဵတ်းၼႆၼၼ်ႉၼႃႇၼႃႇ။ ၸႂ် ပေႃးဝႃႈတေလႆႈၽၢတ်ႇၵၼ်ၼႆၵေႃႈ ၶဝ်ႈၸႂ်ဢမ်ႇလီ ႁဵတ်းၼႆဢေႃႈ။ ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ႁႅင်းၵၢၼ်ၶႅမ်ႇပူဝ်းတီးယႃး ဢွၼ်ၵၼ်ပွၵ်ႈႁေႃပွၵ်ႈႁိူၼ်းၵေႃႈ မီးဝႆႉၼမ်ယူႇမိူၼ်ၵၼ် ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႆႉ တီႈၸႄႈဝဵင်းၶလွင်းယႂ်ႇ ၸႄႈတွၼ်ႈတရၢတ်ႇၶႃႈၼေႃႈ ၵေႃႈမီး ႁႅင်းၵၢၼ်ၶႅမ်ႇပူဝ်းတီးယႃးၼႆႉၶႃႈ ဢွၼ်ဢဝ်တင်းၵူၼ်းၼႂ်းၼႃႈႁေႃတေႃႇႁိူၼ်း တေႃႇပႃးတင်းၶူဝ်းၶွင် ဝႃႈသင်ဝႃႈၸိူင်ႉၼႆ တင်းၼမ်တင်းလၢႆၶႃႈ ၵႂႃႇတီႈလႅၼ်လိၼ် ပိူဝ်ႈတႃႇတေဢွၵ်ႇၶၢဝ်းတၢင်းပွၵ်ႈၶိုၼ်းမိူင်း တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈၸွမ်းလႅၼ်လိၼ် ဝႃႈသင်ဝႃႈၸိူင်ႉၼႆၵေႃႈ တေလႆႈႁၼ်ဝႃႈ ႁႅင်းၵၢၼ်ၶႅမ်ႇပူဝ်းတီးယႃးၼႆႉၵေႃႈ ဢွၼ်ၵၼ်ဝၢႆႇပွၵ်ႈမိူဝ်းႁိူၼ်းၵေႃႈ လႆႈႁၼ်မႃးယဝ်ႉ ႁဵတ်းၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်မႃးလႆႈတီႈၼႂ်းၶွမ်းမႅၼ်ႉၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။